မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၼူဝ်းလိၼ်းႁေႇသႃႇ တေႁူပ်ႉထူပ်းၸွမ်း ၵမ်ႇပူးတီးယႃး တႃႇဢုပ်ႇလွင်ႈမိူင်းႁူမ်ႈတုမ်။ တွၵ်ႇတႃႇ ၼူဝ်းလိၼ်းႁေႇသႃႇ ၽွင်းတၢင်ၶိုၵ်ႉတွၼ်း ၸၢတ်ႈၸိုင်ႈလုမ်ႈၾႃႉ တႃႇမိူင်းႁူမ်ႈတုမ် တေႁူပ်ႉထူပ်းၸွမ်း ၽူႈမီးပုၼ်ႈၽွၼ်း မိူင်းၵမ်ႇပူးတီးယႃး ဢၼ်ႁပ်ႉပုၼ်ႈၽွၼ်းပဵၼ် ႁူဝ်ပဝ်ႈဢႃႇသီႇယၼ်ႇၼႆယဝ်ႉ။ သွင်ၽၢႆႇ တေႁူပ်ႉထူပ်းဢုပ်ႇဢူဝ်းၵၼ် မိူဝ်ႈၼႆႉ ဝၼ်းထီႉ 31 လိူၼ်မၢတ်ႉၶျ် ပီ 2022 လိူၼ်သီႇလပ်း ပီတႆး 2116 ၼီႈၼႆႉၼႆ ၽူႈၶၢၼ်ပၢၵ်ႇ ၸၢတ်ႈၸိုင်ႈလုမ်ႈၾႃႉ လၢတ်ႈၼင်ႇၼႆ။ တွၵ်ႇတႃႇ ၼူဝ်းလိၼ်းႁေႇသႃႇ တေႁူပ်ႉထူပ်းဢုပ်ႇဢူဝ်းတင်း ႁုၼ်ႇသိၼ်ႇ ၸွမ်ၽွင်းလူင် မိူင်းၵမ်ႇပူးတီးယႃး လႄႈ ၽွင်းလူင်ၽၢႆႇၼွၵ်ႈမိူင်း ပဵၼ်ပႃး ၽွင်းတၢင်ၶိုၵ်ႉတွၼ်း ဢႃႇသီႇယၼ်ႇ တႃႇမိူင်းႁူမ်ႈတုမ်ၼႆယဝ်ႉ။ ၼွၵ်ႈလိူဝ်သေ တေဢုပ်ႇဢူဝ်းၵၼ် လွင်ႈသုၵ်ႉယုင်ႈ ပၼ်ႁႃၵၢၼ်မိူင်း မိူင်းႁူမ်ႈတုမ်ယဝ်ႉ ယင်းတေဢုပ်ႇဢူဝ်းပႃး လွင်ႈၶိူဝ်းၵူၼ်းရူဝ်ႇႁိၼ်ႇၵျႃႇ ဢၼ်လူဝ်ႇတၢင်းၸွႆႈထႅမ်ၼၼ်ႉပႃးၼႆယဝ်ႉ။ ၽူႈၶၢၼ်ပၢၵ်ႇ ၸၢတ်ႈၸိုင်ႈလုမ်ႈၾႃႉ လၢတ်ႈဝႃႈ ယူႇတီႈၸၢတ်ႈၸိုင်ႈလုမ်ႈၾႃႉ လႆႈယွၼ်းတၢင်းၸွႆႈထႅမ်ငိုၼ်း 128 လၢၼ်ႉတေႃႇလႃႇဢမေႇရိၵၢၼ်ႇ ပုၼ်ႈတႃႇၶိူဝ်းၵူၼ်းရူဝ်ႇႁိၼ်ႇၵျႃႇ ဢၼ်ပၢႆႈၽေးယူႇဝႆႉတီႈႁူင်းပၢႆႈၽေး မိူင်းပင်းၵလႃးတဵတ်ႉ ဢၼ်မီးႁူဝ်ၼပ်ႉၵူၼ်း 1.4 လၢၼ်ႉၵေႃႉ ပေႃးတေလႆႈၸႂ်ႉတိုဝ်းၵႂႃႇၼၼ်ႉၼႆယဝ်ႉ။ ဢၼ်လွင်ႈယႂ်ႇတႄႉ တႃႇၸႂ်ႉတိုဝ်းၼႂ်းတွၼ်ႈလုမ်းလႃးပၢႆးယူႇလီ ၼင်ႇႁိုဝ်ပေႃးတေပိုတ်ႇၽုၺ်ႇလႆႈ ႁူင်းယႃၼႂ်းႁူင်းပၢႆႈၽေး လႄႈ ၵူၼ်းၸွႆႈထႅမ်ပၢႆးယူႇလီၸိူဝ်းၼႆႉၼႆ လႆႈႁူႉၸွမ်းၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။